မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 11 5 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ၶူၼ်ႁူဝ်ၵေႃႈယၢဝ်းမႃး ယုင်ၵေႃႈယုင်မႃး တႄႉတႄႉၼေႃႈ။ ထဝ်ႈၵေႃႈထဝ်ႈမႃးၵူႈဝၼ်းၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ဢၼ်ၼႃႈသုတ်းၵေႃႈ ယွၼ်းၼပ်ႉယမ်ထိုင် သင်ၶၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမႃးၵဵပ်းဢဝ်ၶၢဝ်ႇမိူင်းတႆးပွတ်းႁွင်ႇၶႃႈ ထႅင်ႈဢိတ်းၼိုင်ႈၼႆႉၶႃႈၼေႃႈ။ မီးပီႈၼွင်ႉမိူင်းတႆးပွတ်းႁွင်ႇၶႃႈ လၢတ်ႈမႃးဝႃႈ ၸွမ်းၼင်ႇပိူင်ပဵၼ် ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉ သိုၵ်းဝႃႉ ပဵၼ်ငဝ်ႈၶၢမ်ႇပိုၼ်ႉဢုပ်ႉပိူင်ႇ မိူင်းတႆးပွတ်းႁွင်ႇႁဝ်းၶႃႈ တင်းမူတ်းတင်းသဵင်ႈယဝ်ႉၼႆ။ ဢၼ်တီႈၶႄႇၶဝ် လွမ်ႉႁူဝ်ႉၶဝ်ႈမႃးၼၼ်ႉ သိုၵ်းဝႃႉၵေႃႈႁူႉ သိုၵ်းၵူဝ်းၵၢင်ႉၵေႃႈႁၼ် သိုၵ်းမၢၼ်ႈၵေႃႈဢမ်ႇမႃး သိုၵ်းမၢၼ်ႈၵေႃႈပၼ်ဢၶႂၢင်ႉ။ ၵမ်းၼႆႉႁဵတ်းသင်လႄႈ ဢၼ်ဢမ်ႇႁူႉၼၼ်ႉ သမ်ႉပဵၼ်ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢမ်ႇႁူႉၸုမ်းလဵဝ်။ ၵူၺ်းၵႃႈ ဢၼ်တီႈဢမ်ႇႁူႉၸုမ်းလဵဝ်ၼႆႉ မၼ်းပွင်ႇဝႃႈသင်ၶႃႈ။ ႁူႉလႄႈ ဢမ်ႇႁတ်းတၵ်ႉသဵင်၊ ႁၼ်လႄႈ မိူၼ်ၵူၼ်းတႃမွတ်ႇ။ ဢၼ်ၼႆႉၶႃႈၼႃႈ ၶေႃႈထၢမ်ထိုင်ၵၢင်ၸႂ်ၵူၼ်းမိူင်း။ မိူၼ်ၸိူင်ႉၼင်ႇ ၶႃႈႁဝ်းၸၢႆးဝၼ်း ပဵၼ်ၵၢင်ၸႂ်ၵူၼ်းမိူင်း ႁႂ်ႈၶႂ်ႈထၢမ်တူၺ်း ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်ဝႃႈၼႃႈတီႈပွတ်းႁွင်ႇၼႆႉ ပဵၼ်ၼႃႈတီႈႁဝ်းၶႃႈဢုပ်ႉပိူင်ႇ ဢၼ်ဝႃႈၼၼ်ႉၶႃႈၼႃႈ။ ၶႄႇၶဝ်မႄးဢဝ်ၼၼ်ႉ ၼႂ်းမိူင်းတႆးႁဝ်းၶႃႈ တူၺ်းတီႈလႂ်ၶႃႈ မိူဝ်ႈဢၼ် ၶႃႈမႃးထတ်းတူၺ်းၶိုၼ်းလႄႈ ဢၼ်ပီႈၼွင်ႉၶဝ်ပၼ်တၢင်းႁၼ်ထိုင်မႃးၼၼ်ႉ ၸွင်ႇမၼ်းတေငူပ်ႉငီႉၵၼ်လႆႈၶႃႈၼေႃႈ။ မိူဝ်ႈပၢၼ် RCSS ၶိုၼ်ႈမိူဝ်းမိူင်းတႆးပွတ်းႁွင်ႇလႄႈ ပၢၼ်ၸဝ်ႈယွတ်ႈသိုၵ်း လူင်းလၢႆးမိုဝ်းၵိုတ်းတိုၵ်း NCA မႂ်ႇမႂ်ႇၼၼ်ႉၶႃႈၼႃႈ။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶႃႈ ႁွတ်ႈထိုင်မိူင်းမၢဝ်း ႁွတ်ႈထိုင်မိူင်းမၢဝ်းၶႃႈ။ ဝၢႆးသေႁွတ်ႈထိုင်မိူင်းမၢဝ်းယဝ်ႉၼႆ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ၶႄႇၶဝ်ၵူဝ်ၶႃႈၼႃႈ၊ ၶႄႇၶဝ်ၵူဝ်ၶႃႈ။ ၵွပ်ႈသင်လႄႈ ၶႄႇၶဝ်ၵူဝ်၊ ၵွပ်ႈၼၼ်လႄႈ ၽူႈဢွၼ်ႁူဝ် ဢၼ်ၵတ်ႉၶႅၼ်ႇၼႆႉၶႃႈၼႃႈ၊ ယႃႇဝႃႈမိူင်းဢွၼ်ႇ မိူင်းဢိတ်း မိူင်းလူင်ၶႃႈ ပိူၼ်ႈၵူဝ်ၶႃႈ။ ၼိုင်ႈ တီႈၸုတုမ် တီႈၸုတုမ် တီႈၶွၼ်ႈႁႅင်း ႁူဝ်ၸႂ်ၵူၼ်းမိူင်းၼၼ်ႉ ပဵၼ်ၵေႃႉလႂ် လႄႈ ႁူဝ်ၸႂ်ၵူၼ်းမိူင်းတႆး ၵူႈတီႈၵူႈတၢင်း ဢၼ်တေႁႂ်ႈမၼ်းပဵၼ်ပိုၵ်းၼိုင်ႈၽႅၼ်ႇလဵဝ်ၵၼ်ၼၼ်ႉ ပဵၼ်ၽႂ်ၼႆၼၼ်ႉ ပိူၼ်ႈၸွမ်းတူၺ်းပၵ်းပိူင် ဢၼ်ၼႆႉသေ မိူၼ်ၸိူင်ႉၼင်ႇ မိူဝ်ႈဢၼ်တၢင်းၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ်ၵေႃႈ ႁွတ်ႈထိုင်မိူင်းမၢဝ်း ၵမ်းလိုၼ်းသုတ်းမႃး တီႈဢၼ်ၵူၼ်းၼွၵ်ႈမိူင်းၶဝ်မႃးတီႈလွႆတႆးလႅင်းသေ ၵမ်းၼႆႉ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈၶႄႇ ၶၼၢတ်ႈပဵၼ်ၸုမ်းသိုၵ်းလုၵ်ႉၽိုၼ်ႉၵူၺ်းၶႃႈၼႆႉၼႃႇ၊ ပဵၼ်ၸုမ်းသိုၵ်းလုၵ်ႉၽိုၼ်ႉၵူၺ်း ၸုမ်း RCSS ၶဝ် မိူဝ်ႈပၢၼ်ၼၼ်ႉ မိူဝ်ႈပၢၼ်လူင်းလၢႆးမိုဝ်းၵိုတ်းတိုၵ်း NCA မႂ်ႇမႂ်ႇၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ပဵၼ်ၸုမ်းလုၵ်ႉၽိုၼ်ႉ သိုၵ်းမၢၼ်ႈၵူၺ်း။ ႁဵတ်းသင်လႄႈ လူင်ပွင်ၸိုင်ႈၶႄႇ ႁဵတ်းသင်လႄႈ လူင်ပွင်ၸိုင်ႈၶႄႇ သူင်ႇၵူၼ်းဢၼ်ပဵၼ်ၽၢႆႇၵပ်းသိုပ်ႇၼွၵ်ႈမိူင်း ဢၼ်ပဵၼ်ၽူႈယႂ်ႇၵူၼ်းလူင် ဢၼ်ပဵၼ်ၽၢႆႇၵၢၼ်ၶၢဝ်ႇ ၽၢႆႇၵၢၼ်ၵပ်းသိုပ်ႇၼွၵ်ႈမိူင်းၼၼ်ႉ မႃးႁူပ်ႉထူပ်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ႁွတ်ႈထိုင်တီႈလွႆတႆးလႅင်းၼၼ်ႉ ၽိူဝ်ႇဝၢႆးဝႃႈ ၽၢႆႇလူင်ပွင်ၸိုင်ႈမိူင်းၶႄႇၶဝ် သူင်ႇတူဝ်တႅၼ်းမႃးဢုပ်ႇတင်းႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း။ ၵူၺ်းၵႃႈ ၶဝ်ၶေႃႈလမ်ႇလွင်ႈဢၼ်ၼႆႉတႄႉ မၼ်းတေႁူႉ ၶဝ်ၸဝ်ႈတေႁူႉၵၼ်ၵူၺ်းၶႃႈၼေႃႈ။ ၵူၺ်းၵႃႈ ၵူၼ်းၽၢႆႇၼွၵ်ႈၼၼ်ႉ လၢမ်းၶၢတ်ႈဢဝ်ၵူၺ်းဝႃႈ ၶႄႇၼႆႉတေမီးၶေႃႈယိုၼ်ႈပၼ် ႁႂ်ႈၸုမ်း RCSS ၼႆႉ ပဵၼ်ၸႂ်ၽၢႆႇၶႄႇႁေ ႁဵတ်းလွင်ႈၵႃႉၶၢႆပၢႆးမၢၵ်ႈမီး တေႃႇၶႄႇ တေဢမ်ႇလႆႈၵပ်းသိုပ်ႇမိူင်းဝၼ်းတူၵ်းၼႆၼၼ်ႉ ၶႃႈႁဝ်းယုမ်ႇယမ်ဝႃႈ ပဵၼ်ၸိူင်ႉၼႆ။ ၵူၺ်းၵႃႈ ႁဵတ်းသင်လႄႈ ပိူၼ်ႈ မိူၼ်ၸိူင်ႉၼင်ႇ ႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ထတ်းသၢင်တူၺ်းဝႃႈ ပေႃးႁဝ်းႁဵတ်းၵေႃႉၶႄႇ ပေႃးပဵၼ်ၸိူင်ႉၼၼ်ၸိူင်ႉၼႆၼႆတႄႉ ဢၼ်ၼႆႉပဵၼ်ၶေႃႈထတ်းသၢင်ၵူၺ်းၶႃႈၼႃႇ။ ဢမ်ႇၸႂ်ႈဝႃႈ ၶႃႈႁဝ်းၵႂႃႇႁူႉမႃး ဢၼ်လွင်ႈၶဝ်ဢုပ်ႇၵၼ်ၸႂ်ႈၶႃႈ။ ထွမ်ႇလီလီ ထွမ်ႇၵတ်းၵတ်းၶႃႈၼႃႇ။ လွင်ႈတၢင်းဢၼ်ၵႂၢမ်းလပ်ႉၼၼ်ႉၼႆ မၼ်းတေဢွၵ်ႇၵႂႃႇတီႈလႂ်လႃႇၼႆ မၼ်းၵေႃႈႁူႉၵၼ်သွင်ၵေႃႉၶႃႈ။ ပေႃးဝႃႈမၼ်းဢုပ်ႇၵၼ်လပ်ႉလပ်ႉ ဢုပ်ႇၵၼ်လပ်ႉလပ်ႉၶႃႈ။ ၵွပ်ႈပိူဝ်ႈၵၢၼ်ဢုပ်ႇၵၼ်ၵူၼ်းလူင်ၼႆႉ ႁဝ်းၶႃႈ ၽၵ်းၵႃႈၵူၼ်းမိူင်းၵေႃႈ ဢမ်ႇႁူႉလႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈဢုပ်ႇၵၼ်ယဝ်ႉယဝ်ႉၼႆ မိူၼ်ၸိူင်ႉၼင်ႇ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းႁဝ်းၶႃႈ ဢမ်ႇမႃး ဢမ်ႇမႃးလၢတ်ႈ ဢမ်ႇမႃးမွၵ်ႇ ဢမ်ႇမႃးဢွၵ်ႇၶၢဝ်ႇထတ်းသၢင် လႄႈ သပ်းၸႅင်ႈၼႄ ပေႃးၼႆ မီးၽႂ်ႁူႉၶႃႈ။ ၵွပ်ႈၼၼ်လႄႈ လင်သေဢၼ်တီႈ ၽၢႆႇၵပ်းသိုပ်ႇၼွၵ်ႈမိူင်း မိူင်းၶႄႇၶဝ်မႃးဢုပ်ႇယဝ်ႉ ဢမ်ႇလႆႈၽွၼ်းၼႆ ၵေႃႈၸင်ႇလႆႈပဵၼ်မႃး ၶေႃႈဢၼ်လႆႈၸႂ်တူၵ်းလူင်း ၸုမ်းဢူၺ်းလီပွတ်းႁွင်ႇၸဵတ်းၸုမ်းႁေ ဢၼ်တေငဝ်ႈၶၢမ်ႇပိုၼ်ႉတႄႉ တေမီးသွင်ၸုမ်းၵူၺ်းၶႃႈၼႃႇ ဢၼ်တိုၵ်း RCSS မိူဝ်ႈပၢၼ်ၼၼ်ႉ တေမီး SSPP လႄႈ TNLA ၼႆႉၵူၺ်း ဢၼ်ႁပ်ႉတိုၵ်း RCSS ၶႃႈၼႃႇ။ ဝၢႆးသေတိုၵ်း RCSS ယဝ်ႉ RCSS ၶိုၼ်းသွႆၶိုၼ်း ဢၼ်ပဵၼ်လုၵ်ႈတႆး ဢၼ်တၢႆတီႈၼႂ်းၸႄႈဝဵင်းသီႇပေႃႉ ၵျွၵ်ႉမႄး ၸႃႉၵႂႃႇၸိူဝ်းၼႆႉ တၢႆၼမ်ႁေပိူၼ်ႈၶႃႈ။ သိုၵ်းလွႆၵေႃႈ တၢႆၼမ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ သိုၵ်းၶူဝ်းလၢႆးၵေႃႈ လူႉယႂ်ႇသုမ်းၼမ်ၶႃႈ မိူဝ်ႈပၢၼ်ၼၼ်ႉ။ ၵမ်းၼႆႉ ႁဝ်းၶိုၼ်းမႃးတူၺ်းထိုင်မႃးပၢၼ်ယၢမ်းလဵဝ်ၼႆႉၼႆႉ မိူဝ်ႈဢၼ်ၶူဝ်းၶဵဝ် လႄႈ သိုၵ်းလွႆ TNLA ႁူမ်ႈမိုဝ်းၵၼ်သေ ပႂ်ႉတိုၵ်းၶူဝ်းလၢႆးၼၼ်ႉၼႆႉ ပႂ်ႉတိုၵ်းၶူဝ်းလၢႆး မိူင်းတႆးပွတ်းႁွင်ႇဢၼ်တႃႇတေဢုပ်ႇၵၼ်ၼႆႉ မီးလၢႆၵမ်းၶႃႈၼႃႇ မီးလၢႆၵမ်းၶႃႈ။ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၵေႃႈ ဢုပ်ႇတင်း ၸဝ်ႈႁူဝ်ပဝ်ႈလူင် ၸဝ်ႈသိုၵ်းၽၢႆႇ RCSS ယူႇ။ ၵူၺ်းၵႃႈ ႁဵတ်းသင်လႄႈ TNLA ၼႆႉ ပေႃးတေဢုပ်ႇၵၼ် မိူၼ်ၸိူင်ႉၼင်ႇ မိူဝ်ႈၼႆႉ ယွၼ်းၼွမ်းၶႃႈၼေႃႈ မိူၼ်ၸိူင်ႉၼင်ႇ မိူဝ်ႈၽုၵ်ႈၼႆႉ ၼႆႉ မိူဝ်ႈၼႆႉၼႆႉ သိုၵ်းလွႆ TNLA ပိုတ်ႇပၢင်တိုၵ်းၸူး RCSS ၵွပ်ႈပိူဝ်ႈၼၼ်လႄႈ ပိုတ်ႇပၢင်တိုၵ်း ပေႃးပိုတ်ႇပၢင်တိုၵ်းၵေႃႈ မၼ်းမီးလွင်ႈဢုပ်ႇဢူဝ်းၵၼ်ယဝ်ႉၼႃႇ။ ဢၼ်ၼႆႉ ၽႂ်ဢမ်ႇသိုဝ်ႈယူဝ်းတေႃႇၽႂ် လႄႈ ၽႂ်ဢမ်ႇၶႂ်ႈဢုပ်ႇၽႂ် ဢၼ်ၼႆႉၶႃႈ လီလႆႈထတ်း လီလႆႈၸွမ်းတူၺ်း ငဝ်ႈႁၢၵ်ႈၶၢမ်ႇပိုၼ်ႉမၼ်းတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈတေဢုပ်ႇ မိူၼ်ၸိူင်ႉၼင်ႇ မိူဝ်ႈၽုၵ်ႈမိူဝ်ႈၼႆႉ သိုၵ်းလွႆ TNLA ၶဝ် တႄႇပၢင်တိုၵ်း မိူၼ်ၸိူင်ႉၼင်ႇ သိုၵ်းတႆးႁဝ်းၵေႃႈယဝ်ႉၶႃႈ သိုၵ်းတႆး RCSS လႄႈ သိုၵ်းၶူဝ်းၶဵဝ် SSPP လႆႈလူင်းလၢႆးမိုဝ်းၵိုတ်းတိုၵ်း လႄႈ ပဵၼ်ၽိုၼ်လိၵ်ႈမႃး သၢမ်ၵမ်းယဝ်ႉၶႃႈ။ သၢမ်ၵမ်း ဢၼ်ဝႃႈၼႆႉ ၵမ်းၼႆႉ ဢၼ်တီႈၽၢႆႇၶူဝ်းလၢႆး ၶႂ်ႈဢုပ်ႇ SSPP ၵူၺ်း။ ၵူၺ်းၵႃႈ SSPP ၼႆႉ ပေႃးဢမ်ႇမီးဝႃႉ ၶဝ်ႈမႃးယူႇၼႂ်းၵႄႈၵၢင်ၼႆ ဢမ်ႇၸၢင်ႈဢုပ်ႇၼႆ လူဝ်ႇႁႂ်ႈမီးၵူၼ်းၵၢင်ၵႂႃႇ ထဝ်ႈမႃးၼႆႉ။ ႁဝ်းၼင်ႇၵၼ် ႁမ်ႉလူဝ်ႇလႆႈ ၸၼ်ဢဝ်ၸၢဝ်းၶိူဝ်းဢွၼ်ႇ မႃးပဵၼ်ၵူၼ်းၵၢင်ၶႃႈ။ ဢၼ်ၼႆႉလႄႈဝႃႈ ပဵၼ်ၵူၼ်းလႅတ်းႁႃႉ ၵူၼ်းငိူဝ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈၼႃႇ။ ငဝ်ႈၶၢမ်ႇပိုၼ်ႉမၼ်း ပဵၼ်ၸိူင်ႉၼႆၶႃႈ။ ဢၼ်တီႈပိူၼ်ႈၵူဝ်သေပိူၼ်ႈ တင်းမူတ်းတင်းသဵင်ႈ မိူၼ်ၸိူင်ႉၼင်ႇ မိူင်းၶႄႇၼႆႉ မၼ်းလီလႆႈၵူဝ်ၸုမ်းသိုၵ်းလုၵ်ႉၽိုၼ်ႉၶႃႈလႄႈ တီႈတႄႉတႄႉၼႃႇ မၼ်းလူဝ်ႇလႆႈၵူဝ်ၸုမ်းသိုၵ်းလုၵ်ႉၽိုၼ်ႉၶႃႈ။ ၵူၺ်းၵႃႈ ႁဵတ်းသင်လႄႈ လူင်ပွင်ၸိုင်ႈၶႄႇ ၵူဝ်ၸဝ်ႈယွတ်ႈသိုၵ်းလႃႇ။ ႁဵတ်းသင်လႄႈ ဢမ်ႇၵူဝ်။ မၼ်းၵပ်းသိုပ်ႇ မိူၼ်ၸိူင်ႉၼင်ႇ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၼႆႉ မၼ်းၸဝ်ႈၵပ်းသိုပ်ႇၼွၵ်ႈမိူင်း လႆႈၵူႈတၢင်းတၢင်း။ ၵူၺ်းၵႃႈ ၵမ်ႈၽွင်ႈ ဢၼ်ပဵၼ်ၸႂ်ၶူဝ်းၶဵဝ်ၼၼ်ႉဝႃႈ လူၺ်ႈႁဵတ်းသင်ၵေႃႈ လၢတ်ႈၵႂၢမ်းသင်ၵေႃႈ လူဝ်ႇလႆႈမီးၸၵႃးပႅၼ်ႇ။ ၵူၼ်းႁဝ်းၼႆႉ ပေႃးတေဢဝ်ၸၵႃးပႅၼ်ႇ ဢၼ်ဝႃႈၼၼ်ႉ မၼ်းၸဝ်ႈလၢတ်ႈၽၢႆႇတႆး ၸၵႃးပႅၼ်ႇ မၼ်းၵႂႃႇပႅၼ်ႇပၼ်ၽၢႆႇပိူၼ်ႈ။ ပေႃးႁဝ်းမေႃထွမ်ႇ ပေႃးႁဝ်းၶႂ်ႈႁူႉ ၸၵႃးပႅၼ်ႇ မၼ်းလၢတ်ႈမႃးၽၢႆႇပိူၼ်ႈ မၼ်းၶိုၼ်းသပ်းလႅင်းၼႄၽၢႆႇတႆး။ ဢၼ်ၼႆႉ မၼ်းပွင်ႇဝႃႈ ၸဝ်ႈႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၼႆႉ ၶႂ်ႈႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ႁူႉႁၼ်ၸွမ်းလႄႈ ဢၼ်မၼ်းၸဝ်ႈတုၵ်းယွၼ်းၵႂႃႇၼွၵ်ႈမိူင်းၼၼ်ႉ ၸိူင်ႉႁိုဝ်။ ဢၼ်ၼႆႉၵေႃႈ ၶႃႈလႆႈႁၼ်မႃးလၢႆဢၼ်လၢႆၵမ်းဝႃႈ ပေႃးတူၺ်းႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း ပေႃးတူၺ်းဢၢႆႈယွတ်ႈသိုၵ်း ၼႆၶႃႈၼေႃႈ ဢၼ်ၶဝ်ၸင်းႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၼၼ်ႉ ယႃႇပေႁွင်ႉမၼ်းၸဝ်ႈဢၢႆႈၶႃႈ။ မွႆမၼ်းၼၼ်ႉၼႃႇ မွႆတီႈငၢမ်ႈၶႃမၼ်းၸဝ်ႈၼၼ်ႉ မီးၵုင်ႇမုၼ်ယႂ်ႇသေ ၶူၼ်ႁူဝ်ပေႃႈၶူၼ်ႁူဝ်မႄႈမႂ်းၵွၼ်ႇၼႃႇ တေလၢတ်ႈၼႄႁေၼႃႇ တေလၢတ်ႈၼႄႁေ။ ၵမ်းၼႆႉ ႁဵတ်းၸိူင်ႉၼၼ်ၵႂႃႇ ႁဵတ်းၸိူင်ႉၼႆမႃး ၵမ်းၼႆႉ ၽၢႆႇၸဝ်ႈႁဝ်း ၶတ်းၸႂ်တႃႇႁႂ်ႈပိူၼ်ႈႁူႉၸၵ်းတႆး။ ၽၢႆႇတၢင်းႁွင်ႇ ဢၼ်ပႂ်ႉသႄႉၸုမ်းၶူဝ်းလၢႆးယူႇၼၼ်ႉ သမ်ႉၵႂႃႇၸၼ်ဢဝ်ၸၢဝ်းၶိူဝ်းၼၼ်ႉ မႃးပေႉၵိၼ်တႆး။ ဢၼ်ၼႆႉ ၽႂ်လႅတ်းသေၽႂ် ၽႂ်ငိူဝ်ႈသေၽႂ်ၼႆ။ ၸႃႉဢၼ်မႃးသႄႉႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၼၼ်ႉၼႆႉ ၶႃႈၶႂ်ႈထၢမ်ဢိတ်းဝႃႈ မႂ်းၵိၼ်ၶဝ်ႈႁႃႉၵိၼ်ၶီႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီယၢဝ်းၶၢဝ်းႁိုင် ဢၼ်ၸဝ်ႈႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈ တႃႇတေၵပ်းသိုပ်ႇၼွၵ်ႈမိူင်း တႃႇတေႁႂ်ႈပိူၼ်ႈႁူႉၸၵ်းတႆးတၢင်ႇႁိုဝ် တႆးၵႂႃႇတီႈလႂ် ပိူၼ်ႈတေဢမ်ႇထုၵ်ႇၶီႇၼဵၵ်းတဵၵ်းတဵင် ပေႉႁိၼ်ၼၼ်ႉလႄႈ ၸဝ်ႈၶတ်းၸႂ်။ ၵူၺ်းၵႃႈ ၽၢႆႇပုၼ်ႉသမ်ႉ ၵႂႃႇႁူမ်ႈၸုမ်းၼၼ်ႉ ၵႂႃႇႁူမ်ႈၸုမ်းၼႆႉ ၵႂႃႇဢဝ်ၸုမ်းၼၼ်ႉ ၵႂႃႇၸၼ်ၸုမ်းၼႆႉမႃး တႃႇတေမႃးပေႉၵိၼ်ၵူၼ်းမိူင်းတႆး တႃႇတေမႃးပဵၼ် ဢီႈသင်ဢႃႈ လွင်ႈႁဵတ်းမိူၵ်ႈမႆႈ ၼိူဝ်ၵူၼ်းမိူင်းတႆးၼႆႉ ၸုမ်းၼၼ်ႉ မႂ်းဝႃႈ မၼ်းလႅတ်းႁႃႉ မႂ်းဝႃႈ ထၢမ်တူၺ်းဢိတ်းၼႃႈ လွင်ႈၼႆႉ။ ပေႃးဝႃႈထၢမ်တူၺ်းလွင်ႈၼႆႉ ပေႃးၼႆ ဢၼ်တီႈသူတေႁူႉၼၼ်ႉၵေႃႈ တေမီးယူႇ၊ ဢၼ်တီႈဢမ်ႇႁူႉၵေႃႈ တေမီးယူႇ။ ၸႃႉဢၼ်ဢွၵ်ႇမႃးသႄႉၶူဝ်းလၢႆးယူႇ ၼႂ်းဝၼ်းမိူဝ်ႈၼႆႉ မၼ်းထုၵ်ႇ ဢၼ်ယွၼ်ႇယွၼ်ႇတီႈငၢမ်ႈၶၢဝ်ၼၼ်ႉ ဝၢင်းဝႆႉၼိူဝ်ႁူဝ်မႂ်းဢႃႈ တေလၢတ်ႈၼႄၼႃႈ တေလၢတ်ႈၼႄ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၼႆႉ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၵမ်းၼႆႉ မႃးၶဝ်ႈၵမ်းၼႆႉ ၶဝ်ႈတီႈဢၼ်တီႈပဵၼ်ယူႇယၢမ်းလဵဝ်ၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလႃႈသဵဝ်ႈ ဢၼ်တီႈ ပွတ်းတွၼ်ႈၼႆႉ ဢၼ်တီႈမႃးထွႆမႃး တၢင်းပၢင်လူင်ၼမ်ႉတူႈ လိူဝ်သေပၢင်လူင်ၼမ်ႉတူႈၼႆႉ မီးတီႈလႂ်ဝႃႈ သိုၵ်းၶူဝ်းၶဵဝ်ၼႆႉ ၸွမ်းသဵၼ်ႈတၢင်းသၢႆတၢင်း ဢၼ်ပဵၼ်သဵၼ်ႈတၢင်းသၢႆတၢင်းလူင်ၼႆႉ မီးသိုၵ်းၶူဝ်းၶဵဝ် ပၢႆႈမူတ်းဢႃႈ ယူႇၸွမ်းထိူၼ်ႇၸွမ်းၶိူဝ်းမူတ်းဢႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တီႈၼႂ်းၸႄႈဝဵင်းၼမ်ႉတူႈ ၼႃႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၼမ်ႉတူႈ ၼႂ်းၸႄႈဝဵင်းၼမ်ႉတူႈၼႆႉ မိူၼ်ၸိူင်ႉၼင်ႇဝႃႈ SSPP ၼႆႉ ဢထမ်ႇမ တဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်း ၵႃႈသမ်ႇသႅၼ်ပိူင် ၵႃႈၼင်ႇၵၢင်ၸႂ်ၶဝ်ၶႂ်ႈမိူၵ်ႈၼၼ်ႉၶႃႈ။ ၵူၺ်းၵႃႈ ၸွမ်းၶႅပ်ႇႁိမ်းႁွမ်းၸိူဝ်းၼၼ်ႉ ဢၼ်ပဵၼ်ဝၢၼ်ႈၸၢဝ်းၶိူဝ်း ဢၼ်ပဵၼ်ၶႄႇၸိူဝ်းၼၼ်ႉ ဢၼ်ပဵၼ်ၸၢဝ်းၶိူဝ်း ပီႈၼွင်ႉလွႆ ဢၼ်ပဵၼ်ၸၢဝ်းၶိူဝ်း ဢၼ်ဢမ်ႇၸႂ်ႈတႆးၼၼ်ႉၼႆႉ သိုၵ်းၶူဝ်းၶဵဝ် SSPP ႁဝ်းၶႃႈ ဢမ်ႇႁတ်းၵဵပ်းၶွၼ်ႇ ဢမ်ႇႁတ်းယွၼ်းၶဝ်ႈ ဢမ်ႇႁတ်းယွၼ်းငိုၼ်းၶႃႈ။ ၵူၺ်းၵႃႈ သမ်ႉၵႂႃႇလိူၵ်ႈတဵၵ်းဢဝ် ဢၼ်ပဵၼ်တႆးၼၼ်ႉ လၢႆလၢႆၼႆၶႃႈ။ ဢၼ်ၼႆႉၵေႃႈ ၵူၼ်းမိူင်းတႆးပွတ်းႁွင်ႇၶႃႈ သပ်းမႃးထႅင်ႈဢိတ်းၼိုင်ႈယဝ်ႉ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ။ ပေႃးပဵၼ်ပိူၼ်ႈတႄႉ ပိူၼ်ႈမီးဢူႇမီးၽုင်းၶႃႈ။ ပေႃးပဵၼ်တႆးၼႆႉ ထၢင်ႇႁၢင်ႈၶီႇၼဵၵ်းတဵၵ်းတဵင် ထၢင်ႇလဵၵ်ႉၸိူဝ်ႉၶိူဝ်းတႆးႁဝ်းၶႃႈ တၢၼ်ႇၼၼ်ႉၶႃႈ။ ဝႃႈလႃႈၵေႃႈ ဢၼ်တီႈသႂ်ႇသိူဝ်ႈၶူဝ်းသိုၵ်းသေ ႁႃၵိၼ်ၼၼ်ႉ ငၢႆႈသေ ဝႅၵ်ႇသဵမ် ႁဵတ်းသူၼ် ႁဵတ်းႁႆႈ ႁဵတ်းၼႃးၶႃႈႁႃႉ ၶိုၼ်းဝူၼ်ႉတူၺ်းၶႃႈ။ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉ ဢမ်ႇၸႂ်ႈဝႃႈၶႂ်ႈသႄႉၶႃႈ၊ လွင်ႈတႄႉၼၼ်ႉ မၼ်းပၢႆႈဢမ်ႇပူၼ်ႉလႆႈ ဢၼ်ဝႃႈၼၼ်ႉၼႃႇ။ ၵမ်းၼႆႉ ဢၼ်တီႈဝႃႈ တီႈၼၼ်ႈဢိူဝ်ႈ တီႈၼႆႈဢိူဝ်ႈ ဢၼ်ၽၢႆႇၶၢဝ်ႇ SSPP Info ၶႃႈ ယၢမ်ႈတႅမ်ႈတၢင်ႇ မိူဝ်ႈၵူႈပွၵ်ႈၼၼ်ႉ ၵမ်းဝႃႈ ၵူႈတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး ၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း တီႈၼၼ်ႈဢိူဝ်ႈ ၵမ်းထႆသူၼ်ဢိူဝ်ႈ ၵမ်းပၢတ်ႇၶဝ်ႈဢိူဝ်ႈ ၵမ်းႁဵတ်းဢၼ်ၼၼ်ႉဢိူဝ်ႈၼႆ မိူဝ်ႈလဵဝ် ဢမ်ႇမီးယဝ်ႉၶႃႈ။ ၵွပ်ႈပိူဝ်ႈသင်လႄႈ ဢမ်ႇမီးလႃႇၼႆ ၵွပ်ႈပိူဝ်ႈဝႃႈ ၼိုင်ႈ ဝႃႉဢမ်ႇပၼ်ယူႇ၊ သွင် သိုၵ်းၵူဝ်းၵၢင်ႉလိုပ်ႈ၊ သၢမ် သိုၵ်းလွႆ TNLA မႄးၽီၶဝ် တိၵ်းတိၵ်း ၶဝ်ၸိူဝ်းၼႆႉ ဢမ်ႇမီးတီႈယူႇဢေႃႈၶႃႈ ၼႃႈ။ ၶဝ်ၸိူဝ်းၼႆႉ ဢမ်ႇမီးတီႈယူႇဢေႃႈၶႃႈ၊ တီႈယူႇၵႅပ်ႈမႃး ၵူႈဝၼ်းၼၼ်ႉၶႃႈၼႃႈ၊ တီႈယူႇၵႅပ်ႈမႃး ၵူႈဝၼ်းၶႃႈ။ ၵမ်းၼႆႉ ပေႃးႁဝ်းၶႃႈ မႃးတူၺ်းၸွမ်း ၸွမ်းငဝ်းလၢႆးၸိူင်ႉၼႆၼႆႉ မိူၼ်ၸိူင်ႉၼင်ႇ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ၶႃႈလူး ဢၼ်ၵႂႃႇတႃႉပႆတၢင်းမႃးၸိူဝ်းၼႆႉ ဢမ်ႇႁတ်းသႂ်ႇသိူဝ်ႈၶူဝ်းသိုၵ်း ဢမ်ႇႁတ်းပႃးၵွင်ႈ၊ သင်ဝႃႈပဵၼ်ၸၢဝ်းၶိူဝ်းပိူၼ်ႈ ယိုဝ်းတၢႆပႅတ်ႈလၢႆလၢႆ သမ်ႉတေၼႄဝႃႈ မီးၸုမ်းၼၼ်ႉဢိူဝ်ႈ မီးၸုမ်းၼႆႉ ဢၼ်ပဵၼ်တႆးဢိူဝ်ႈ မႃးပႂ်ႉလၵ်ႉယိုဝ်းႁဝ်းဢိူဝ်ႈ။ ဢၼ်ၼႆႉ ၶေႃႈၵႂၢမ်းဢၼ်ၼႆႉ ၶႃႈႁဝ်းတိုၼ်းယုမ်ႇယမ်ဝႃႈ မၼ်းပဵၼ်လႆႈႁူဝ်ပၢၵ်ႇတဵမ်ၶႃႈ။ တႃႇတေၵႂႃႇၼႄပိူၼ်ႈၼၼ်ႉ ဢမ်ႇႁတ်းၶႃႈ။ ၶိုၼ်းဢဝ်တၢင်းၽိတ်းၼၼ်ႉ မႃးပူဝ်ႉႁူဝ်တႆးၶႃႈ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈ လွင်ႈတၢင်းၸိူဝ်းၼႆႉ။ ဢၼ်ၵဝ်ၶႃႈလၢတ်ႈယူႇၸိူဝ်းၼႆႉ ဢမ်ႇၸႂ်ႈဝႃႈ သင်ၶဝ်ၼႃႇမေႃႈ ႁဵတ်းႁၢႆႉၼႃႇမေႃႈ မိူၵ်ႈၼႃႇမေႃႈၼႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဢၼ်သူႁဵတ်းၼၼ်ႉ မၼ်းဢမ်ႇထုၵ်ႇမႅၼ်ႈသေဢိတ်း မၼ်းဢမ်ႇထုၵ်ႇမႅၼ်ႈသေမဵဝ်း။ တင်းဢၼ်ၵၢၼ်ၽၢႆႇတၢင်ႇၶၢဝ်ႇၵေႃႈ မိူၼ်ၵၼ်ၶႃႈ။ ၵမ်းၼႆႉ ၽၢႆႇဢၼ်ၸွႆႈ ဢၼ်ၵႂႃႇတီႈႁႆႈၽဵဝ်ႈသူၼ် ဢမ်ႇႁဵတ်းလႆႈ။ ၵမ်းၼႆႉ ဢဝ်ၼႃႈတိူဝ်ႉဝႃႈ ၸွႆႈထႅမ်ၵူၼ်းထူပ်းၽေးပၢင်တိုၵ်း 1027။ မိူဝ်ႈၽွင်းပၢင်တိုၵ်း 1027 ၼၼ်ႉ ၵူၼ်းမိူင်းပႂ်ႉမုင်ႈမွင်းသူ ဢဝ်ႁူမ်ႇလူမ်ႈလႄႈ ၵႅတ်ႇၶႄပၼ်ၵူၼ်းမိူင်းတၢၼ်ႇႁိုဝ်ၼႆ သူသမ်ႉပဵၼ်ၵူၼ်းပၢႆႈၽေးဢွၼ်တၢင်းပိူၼ်ႈ။ ၵမ်းလိုၼ်းသုတ်းမႃး ယဵၼ်ယဵၼ်ၵႂႃႇယဝ်ႉၼႆ ၶိုၼ်းဢဝ်ၼႃႈတိူဝ်ႉၼႆႉ ဢိတ်းဢွတ်းၼႆႉ မႃးၸွႆႈထႅမ်ၵူၼ်းပၢႆႈၽေးပၢင်တိုၵ်း 1027။ ဢၼ်ၼႆႉ ၽႅၼ်ၵၢၼ်ၸိူဝ်းၼႆႉ မၼ်းတူၵ်းတႅမ်ႇတႄႉတႄႉၶႃႈၼႃႈ၊ မၼ်းတူၵ်းတႅမ်ႇတႄႉတႄႉ။ ၽႅၼ်ၵၢၼ်လၢႆးႁဵတ်းၸိူဝ်းၼႆႉ ဢမ်ႇမီးၽွၼ်းလီသင်၊ ပဵၼ်လွင်ႈဢၼ်လွၵ်ႇလႅၼ်ပႅတ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တႃႇသေႇၼၼ်ႉၵူၺ်း။ ပေႃးၶႂ်ႈႁဵတ်းတႄႉတႄႉ မိူဝ်ႈလဵဝ်ၼႆႉၶႃႈၼႃႈ မိူၼ်ၸိူင်ႉၼင်ႇ ၶႄႇၵူဝ်းၵၢင်ႉ သိုၵ်းဝႃႉ လႄႈ သိုၵ်းမၢၼ်ႈ ၶဝ်တေၸႅၵ်ႇဢဝ် ၼင်လိၼ်မႄႈမိူင်းတႆးၼႆႉ ပၼ်ၶႄႇၵႂႃႇ တိၵ်းတိၵ်းလႄႈ ပိူၼ်ႈၸၢႆႇငိုၼ်းတီႈၶဝ်။ ၵူၺ်းၵႃႈ ပိူၼ်ႈၸၢႆႇငိုၼ်းတီႈၶဝ် သၢမ်ၸုမ်းၼႆႉ တႃႇတေယူႇငၢႆႈၵိၼ်လူမ်။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၼႆႉ မေႃယူႇမေႃၵိၼ်ၶႃႈၼႃႈ။ ဢၼ်တီႈၼႂ်းၼႃႈတီႈၶဝ်ၵုမ်းၵမ်ၼၼ်ႉ ၶဝ်ယင်းပၼ်ၸႂ်ႉလိၵ်ႈတႆးႁေ ပဵၼ်ပၢႆႉလိၵ်ႈတႆးၼႆႉ ဝႃႈလႃႈၵေႃႈ ဢၼ်ၼႆႉၵေႃႈ ထႅင်ႈဢိတ်းမႃးတႄႉ တေဢမ်ႇလႆႈၸႂ်ႉႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ပိူင်ပဵၼ်ဢၼ်ၼႆႉတႄႉ ၶႂ်ႈထၢမ်ဝႃႈ တေပဵၼ်ၵႂႃႇၸိူင်ႉႁိုဝ်။ ၵူၺ်းၵႃႈဝႃႈ သိုၵ်းၵူဝ်းၵၢင်ႉ တေဢုပ်ႇငၢႆႈသေသိုၵ်းဝႃႉ။ ပေႃးဝႃႈသိုၵ်းဝႃႉၼႆၼႆႉ မၼ်းမီးသေသၢမ်တွၼ်ႈ။ တွၼ်ႈၼိုင်ႈၼႆႉ ၸွတ်ႇမူတ်းၶႃႈ ၼႂ်းမိူင်းတႆး ပွတ်းတူၵ်းၶူင်းဝႃႈ ပွတ်းဢွၵ်ႇၶူင်းၼႃႇ ဢၼ်ၶဝ်သူင်ႇႁႅင်းသိုၵ်းၶၢမ်ႈမႃးၼၼ်ႉ ပေႃး SSPP ၸႂ်ႉၵိၼ်လႆႈၵေႃႈ ပိူၼ်ႈတွႆႇပႅတ်ႈယဝ်ႉ ၼႂ်းဝၼ်းမိူဝ်ႈၼႆႉ။ တူၵ်းလွၵ်းလီၼႃႇၶႃႈ။ လွၵ်းဢၼ်တီႈၶဝ်တူၵ်းၼၼ်ႉ ၸႂ်ႈလွၵ်းလိုၵ်ႉၶႃႈၼႃႇ။ မၼ်းပဵၼ်ဢွၵ်းလွၵ်းတိၼ်ၵႂၢႆးၼႆၵေႃႈ ၵႃႈဝႃႈ ၵူၼ်းမၼ်းယၢမ်ႈယူႇၼႂ်းဢွၵ်းလွၵ်းၵေႃႈ တေၵျွၵ်းၶိုၼ်ႈမႃးဢိတ်းၼၼ်ႉ မၼ်းတိုၼ်းလႆဢဝ်ၶႃႈ။ ၵႃႈလႆႈတေတူၵ်းတႅမ်ႇၵႂႃႇႁႅင်းၼိုင်ႈတိၵ်းတိၵ်းဢႃႈ ၼႃႇ။ ပိူင်ပဵၼ်ၸိူင်ႉၼႆၼႆႉ ပေႃးပဵၼ်တႆးႁဝ်းၶႃႈၼႆႉ မၼ်းပေႉၵိၼ်တႃႇသေႇၶႃႈ။ ၸုမ်းၼႆႉ မၼ်းပဵၼ်ဢီႈသင်ၼၼ်ႉ မၼ်းပဵၼ်ၵလႃးတႆးၶႃႈႁႃႉတေႃႈ ၶႂ်ႈဝႃႈၼႆၶႃႈၼေႃႈ။ မၼ်းပဵၼ်ၸုမ်းၵလႃးတႆးၶႃႈႁႃႉတေႃႈ ၶႂ်ႈဝႃႈၼႆၶႃႈၼႃႇ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းၶႃႈ။ ပေႃးႁဝ်းမႃးတူၺ်းသိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈတႄႉ ၼႃႈၼႆႉ ပဵၼ်ၼႃႈလႅတ်းၼႃႈသႅဝ်းလၢႆလၢႆၶႃႈ။ ၼႃႈလႅတ်းၼႃႈသႅဝ်းလၢႆလၢႆၶႃႈ။ ၵူၺ်းၵႃႈ ႁဵတ်းသင်လႄႈ ၼႃႈလႅတ်းၼႃႈသႅဝ်း ၵူၺ်းၵႃႈ ဢမ်ႇမီးတၢင်းႁတ်းႁၢၼ် ဢမ်ႇမီးလွင်ႈၶႂ်ႈလုၵ်ႉၽိုၼ်ႉ။ ၼိုင်ႈ လုၵ်ႉၽိုၼ်ႉ ၽူႈဢွၼ်ႁူဝ်ငိူဝ်ႈ ဢမ်ႇမီးပၢႆးပိၺ်ႇၺႃႇ ၸႃႉဢၼ်သူပဵၼ်လုၵ်ႈလၢၼ်ၼေႃႇတႅၼ်းၶိူဝ်းတႆးႁဝ်း ဢၼ်မီးပၢႆးပိၺ်ႇၺႃႇ လႅတ်းလႅတ်းသႅဝ်းၼၼ်ႉ လီလႆႈလူမ်ႉပႅတ်ႈၶဝ်။ ယႃႇပေလၢတ်ႈဝႃႈ လူမ်ႉၵူၼ်းထဝ်ႈၼႆႉ လႆႈဝူတ်ႈဢိူဝ်ႈၼႆ ဢမ်ႇၸႂ်ႈၶႃႈ။ ၼႂ်းၵၢၼ်သိုၵ်းၼၼ်ႉ တေလႆႈၽိုၼ်ႉဢဝ်မႃး လွင်ႈဢၼ်ထုၵ်ႇမႅၼ်ႈ။ ၵူၼ်းမီးပၢႆးပိၺ်ႇၺႃႇ ႁဵတ်းသင်ၵေႃႈ တိုၼ်းၵႂႃႇၵႆ။ ၵူၼ်းဢမ်ႇမီးပၢႆးပိၺ်ႇၺႃႇ ထဝ်ႈတေႃႇပေႃးတၢႆ မၼ်းၵေႃႈ ယူႇလႆႈၵႃႈၼၼ်ႉၵူၺ်းၼႃႇ။ ပေႃးၶဝ်မႃးတူၺ်းၸွမ်းငဝ်းလၢႆးပိူင်ပဵၼ်ၸိူင်ႉၼႆ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ SSPP တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 7 ၼၼ်ႉၶႃႈၼေႃႈ။ ႁဝ်းမႃးၽတ်းၶေႃႈၼႄပီႈၼွင်ႉၶဝ်ၵႂႃႇထႅင်ႈဢိတ်း။ ဢၼ်ၼႆႉ ၽႂ်လႆႈႁပ်ႉတၢင်းၸွႆႈထႅမ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈ ၼႂ်းၶၢဝ်ႇၶၢဝ်ႇၸႂ်ဝၼ်းၼႆႉၶႃႈၼေႃႈ။ SSPP/SSA လူႇတၢၼ်းၸွႆႈထႅမ်ငိုၼ်းတႃႇ တီႈၵွင်းမူး မႄႈၵုမ်လုမ်ႈလႃး ဝတ်ႉၵျွင်း တႃႇပူၵ်းပွင်တွၼ်ႈလိၼ်ၶိုၼ်ႈယႂ်ႇၼႆၶႃႈၼေႃႈ။ လိၼ်ၶိုၼ်ႈယႂ်ႇၼၼ်ႉ လုၼ်ပူၵ်ႇၶႃႈႁႃႉ၊ လိၼ်ပူၵ်ႇၶႃႈႁႃႉ။ ၼႂ်းၸႄႈဝဵင်းမၢႆ 22 ၼွင်ၶဵဝ် SSPP ဢိၼ်ႇၾူဝ်ႇ ဝၼ်းထီႉ 7 5 လိူၼ် ပီ 2026။ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP လူႇတၢၼ်းၸွႆႈထႅမ် ငိုၼ်းတႃႇပူၵ်းပွင်ၵေႃႇသၢင်ႈ တီႈၵွင်းမူး မႄႈၵုမ်လုမ်ႈလႃး ဝတ်ႉၵျွင်း တႃႇမႄးတၢင်းပၼ် ပေႃႈမႄႈၵူၼ်းမိူင်း ၼႂ်းၼႃႈတီႈ ၸႄႈဝဵင်းမၢႆ 22 ၼွင်ၶဵဝ် ၸႄႈတွၼ်ႈမၢႆ 7 ၼႂ်းၼႃႈလိၼ်သိုၵ်း တပ်ႉသိုၵ်းငဝ်ႈသိုၵ်း 969 ၼႆယူႇယဝ်ႉ။ မိူဝ်ႈၼႂ်းလိူၼ်မေႇ 4 ဝၼ်းၼၼ်ႉ တၢင်တူဝ်ၽူႈၵွၼ်းတပ်ႉငဝ်ႈသိုၵ်း 969 တင်း ၵေႃႇမတီႇဢုပ်ႉပိူင်ႇငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢွၼ်ႁူဝ် ႁွင်ႈၵၢၼ်ၽၢႆႇဢုပ်ႉပိူင်ႇ ၼႂ်းၸႄႈဝဵင်းမၢႆ 7 ၸႄႈဝဵင်းမၢႆ 22 လူင်းပိုၼ်ႉတီႈ ႁူပ်ႉထူပ်း ပေႃႈမႄႈၵူၼ်းမိူင်း ၼႂ်းဢိူင်ႇၵၢင်ႉၵၢင် ၸႄႈဝဵင်းမၢႆ 22 သေ လႆႈၸွႆႈထႅမ်ငိုၼ်း 150 သႅၼ်ၵျၢပ်ႈ ႁႂ်ႈပဵၼ်တႃႇတီႈၵွင်းမူး ၼႂ်းဝၢၼ်ႈၵုင်းၼိဝ်ႉ ဢိူင်ႇၵၢင်ႉၵၢင်၊ တႃႇမႄးသဵၼ်ႈတၢင်း ၼႂ်းဢိူင်ႇၵၢင်ႉၵၢင်၊ တႃႇမႄးၵုမ်းလုမ်းလႃး ဝတ်ႉၵျွင်း တီႈဝၢၼ်ႈၵွၼ်မွၵ်ႇ ဢိူင်ႇၵၢင်ႉၵၢင် ၸႄႈဝဵင်းမၢႆ 22 ၼွင်ၶဵဝ် ၸႄႈတွၼ်ႈမၢႆ 7 ၼႆယူႇယဝ်ႉ။ ၵဵဝ်ႇလူၺ်ႈၵၢၼ်ၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း ၸွႆႈထႅမ်ၵၢၼ်သႃႇသၼႃႇ ၵၢၼ်တွၼ်ႈလိၼ်ၶိုၼ်ႈယႂ်ႇ ၸိူဝ်းၼႆႉ ဢဝ်တူဝ်ၸွႆႈထႅမ်ၵေႃႈလီ ဢဝ်ငိုၼ်းတွင်း ၸွႆႈထႅမ်ၵေႃႈလီ တိုၼ်းပဵၼ်ၵၢၼ်တွပ်ႇၵုင်ႇမုၼ် ပေႃႈမႄႈၵူၼ်းမိူင်း လႄႈ ဢိင်ၼိူဝ်ငဝ်းလၢႆးပိုၼ်ႉတီႈသေ ၸွမ်းၼင်ႇပွင်ပဵၼ်လႆႈၼၼ်ႉ တိုၼ်းတေသိုပ်ႇၶတ်းၸႂ်ၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇယူႇယဝ်ႉ ၼႆၶႃႈဝႃႈၼေႃႈ။ လီၶႃႈဢေႃႈ ၼႆႉပဵၼ်ဢၼ်လီတႄႉတႄႉ။ ၵူၺ်းၵႃႈ ဢၼ်ႁႂ်ႈမၼ်းလီၼၼ်ႉၼႆႉ ႁႄႉၵင်ႈပၼ် ဢၼ်ပဵၼ်ဝၢၼ်ႈတႆး ယႃႇႁႂ်ႈလႆႈပၢႆႈ။ မၢၵ်ႇလူင်မႃးတူၵ်းသႂ်ႇၵေႃႈ ၽၢႆႇလႂ်တိုၵ်းမႃးၵေႃႈ တေလႆႈဢဝ်တၢင်းၽိတ်း တေလႆႈတၢင်ႇပၼ်တၢင်းၽိတ်းမၼ်းၼၼ်ႉ ယႂ်ႇယႂ်ႇၼမ်ၼမ်ၼႆႉ။ ၵူၺ်းၵႃႈ ဢမ်ႇၸႂ်ႈဝႃႈ ပၢင်တိုၵ်း လႆႈယိၼ်းၶၢဝ်ႇဝႃႈ သိုၵ်းၸုမ်းၼၼ်ႉၸုမ်းၼႆႉ တေမႃးယဝ်ႉၼႆၼၼ်ႉ ၸုမ်းသိုၵ်းၸိူဝ်းၼၼ်ႉ တေမႃးဢဝ် တေပိုတ်ႇပၢင်တိုၵ်းဢဝ်ၼႆ ၼွတ်ႈဢွၼ်ၵၼ် ၵဵပ်းၶူဝ်းၵဵပ်းလဵင်းသေ သွင်ႇပၢႆႈဢၼ်တၢင်းၵူၼ်းမိူင်းၼၼ်ႉ ဢၼ်ၼႆႉပိူၼ်ႈႁွင်ႉဝႃႈ သိုၵ်းၵတ်ႉၶႅၼ်ႇႁႃႉ ဢမ်ႇၼၼ် သိုၵ်းယၢမ်းမႄႈ။ ပေႃးယူႇၵႄႈပိူၼ်ႈ ႁဝ်းလူဝ်ႇလႆႈတူၺ်းၸွမ်းပိူင်ပဵၼ်။ ပေႃးႁဝ်းပဵၼ်ၵေႃႉသိုၵ်းၵေႃႉႁၢၼ်တႄႉတႄႉၼႆႉ ၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်း လီလႆႈႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းၼႆၼၼ်ႉ ယႃႇလိုမ်းၶႃႈ။ ဢၼ်ၼႆႉၵေႃႈ ပိူၼ်ႈၽဵဝ်ႈပႅတ်ႈထႅင်ႈၶႃႈၼေႃႈ။ ၸဝ်ႈၼႃႈတီႈထႆးၶဝ် ၽဵဝ်ႈပႅတ်ႈ မေႃႇၶဝ်ႈ UWSA လဝ်ႈပၢၼ်ႇၶႄႇ လႄႈ ၸုမ်းပီႈၶဵဝ်ၶဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပိူၼ်ႈၽဵဝ်ႈလႆႈတီႈမိူင်းထႆးၶႃႈၼႃႈ။ ဢၼ်ၼႆႉၵေႃႈ ၼပ်ႉႁူဝ်လၢၼ်ႉမဵတ်ႉမၼ်းၶႃႈၼႃႈ၊ မိၵ်ႈမၢႆတႄႉ 99 ၼႃႈၶႃႈၼေႃႈ၊ 93 တူဝ် 1 လၢၼ်ႉ 1 လၢၼ်ႉမဵတ်ႉ ပဵၼ်ၸိူင်ႉၶႃႈ ပိူၼ်ႈၵွႆပႅတ်ႈယဝ်ႉၶႃႈၼႃႈ။ မေႃႈၶဝ်ႈပိၼ်ႈထႅင်ႈၶႃႈၼႃႈ ၸၢင်ႈႁဵတ်းႁိုဝ်ၶႃႈလႃႇ။ ၵွပ်ႈပိူဝ်ႈဝႃႈ မေႃႈၶဝ်ႈၼႆႉ ပေႃးမၼ်းၵႅပ်ႈၼႃႇၵေႃႈ ၵႃႈလႆႈပဵၼ်မႃးၸိူင်ႉၼၼ်ၶႃႈၼေႃႈ။ ပေႃးပိူၼ်ႈပိၼ်ႈပႅတ်ႈၵေႃႈ ၵႃႈလႆႈႁႃႁဵတ်းထႅင်ႈၼၼ်ႉၶႃႈၼႃႇ။ လွင်ႈတၢင်းၸိူဝ်းၼႆႉၼႆတႄႉ မၼ်းပဵၼ်လွင်ႈတၢင်းဢၼ်တေလႆႈႁႃၵိၼ်တႄႉတႄႉဝႃႈဝႃႈၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းပွတ်းပွတ်းၸိူင်ႉၼႆၵူၺ်းၶႃႈၼေႃႈ။ ၶၢဝ်းယၢမ်းဢၼ်ယၢဝ်းယၢဝ်းၵေႃႈ ပႂ်ႉႁႂ်ႈမီးၶၢဝ်းယၢမ်းၼမ်ၼမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းႁဵတ်းၵၢၼ်ၼႆႉ တေမႃးၽၢၵ်ႇထိုင် ဝၼ်းဢိတ်းဝၼ်းဢွတ်း ဝၼ်းပွတ်းဝၼ်းပႅတ်ႈၼႆၶႃႈၼေႃႈ။ ၶၢဝ်ႇတႄႉ ဢမ်ႇၸႂ်ႈၶႃႈ ပိူၼ်ႈႁွင်ႉမႅၼ်ႈၼႆၶႃႈၼေႃႈ၊ ပိူၼ်ႈႁွင်ႉဝႃႈ ၵၢၼ်ထတ်းသၢင်ၼႆၶႃႈၼေႃႈ။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။